မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ယူႇထုပ်ႉ မီႇတီႇယႃႇတႆးၼိဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ပီ 2023 ၼႆႉၶႃႈလႄႈ ၶႃႈႁဝ်းလႆႈယိပ်းဢဝ်မႃးတင်း ပွင်ႇၵႂၢမ်းၶေႃႈထတ်းသၢင်ၶူဝ်းႁိူၼ်းၵႃႇယၢင်း လုင်းၸၢႆးလႃႉ ဢၼ်တႅမ်ႈတၢင်ႇဝႆႉတီႈၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ် ဢၼ်မီးႁူဝ်ၶေႃႈၸိုဝ်ႈဝႃႈ ငဝ်းလၢႆးဢၵတိ ဢၼ်သိုၵ်းမၢၼ်ႈပႂ်ႉ ၸတ်းပၢင်လိူၵ်ႈတင်ႈၼၼ်ႉ ၵိုင်ႇမႅၼ်ႈတႃႇၵူၼ်းမိူင်းယူႇႁိုဝ်ၼႆၼၼ်ႉ သေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ဢိင်ဢၢင်ႈၶေႃႈၵႂၢမ်းဢၼ်ဝႃႈ ၵွပ်ႈပိူဝ်ႈပႆႇၽႅဝ်တီႈငဝ်းလၢႆးထမ်ႇမတႃႇၼႆသေ တေႃႇဢႃႇယုလူင်ပွင်ၸိုင်ႈ ၸုမ်းသိုၵ်းၶဝ်ထႅင်ႈ တႃႇၶၢဝ်းတၢင်း 6 လိူၼ် ၸွမ်းၼင်ႇမတ်ႉတြႃႇ 425 ၼႂ်းလၵ်းမိူင်း 2008 ဢၼ်ဢွၵ်ႇဝႆႉၼၼ်ႉယဝ်ႉ။ ၵွပ်ႈပိူဝ်ႈပႆႇထိုင်ငဝ်းလၢႆးထမ်ႇမတႃႇ ဢၼ်ၶဝ်ဝႃႈၼၼ်ႉ ၶႂ်ႈယိူင်းၸူး လွင်ႈတၢင်းၸိူင်ႉႁိုဝ်ၵူၺ်းၵူၺ်းၼႆ ပေႃးတေမႃးထတ်းတူၺ်း ၶေႃႈလၢႆးငၢၼ်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ လဝ်ႈလၢတ်ႈတီႈပၢင်ၵုမ်လူင် ၶွင်ႇသီႇၵႅတ်ႇလူမ်ႈ မိူဝ်ႈၼႂ်းဝၼ်းထီႉ 31 လိူၼ်ၸၼ်ႇဝႃႇရီႇ ပီ 2023 ၼၼ်ႉ ၶေႃႈမုၼ်းပိူင်လူင်မၼ်း တေႁၼ်မီးယူႇႁႃႈၶေႃႈ။ ၶေႃႈထီႉၼိုင်ႈ ပၢင်လိူၵ်ႈတင်ႈၼႂ်းၸႄႈမိူင်းလႄႈ ၸႄႈဝဵင်း ဢၼ်တေလႆႈၸတ်းႁဵတ်းမိူဝ်ႈလဵဝ်ၵၼ်တင်းသဵင်ႈ ၸွမ်းလူၺ်ႈပၵ်းပိူင်သေ ႁဵတ်းယဝ်ႉဢၼ်ၼိုင်ႈသေ ၸင်ႇသိုပ်ႇႁဵတ်းထႅင်ႈတၢင်ႇဢၼ်ၼႆၼၼ်ႉ ဢမ်ႇလႆႈ။ တႅၼ်းၽွင်းၵူၼ်းမိူင်း တႅၼ်းၽွင်းၸိူဝ်ႉၶိူဝ်း တႅၼ်းၽွင်းၸႄႈမိူင်းလႄႈ တိူင်းၸိူဝ်းၼႆႉ လူဝ်ႇလႆႈႁဵတ်းႁႂ်ႈႁူဝ်ၼပ်ႉတဵမ်ပဵင်း ထိုင်တီႈဢွင်ႇမၢၼ်။ ဝၼ်းတီႈပၢင်ၵုမ်တႅၼ်းၽွင်းၼၼ်ႉ တႅၼ်းၽွင်းၵူႈယၢင်ႇ တၵ်းတေလႆႈမီးၽူႈတႅၼ်းၽွင်း ၶိုၼ်ႈႁွတ်ႈတီႈဢေႇသုတ်းမၼ်း 50 ဝၢၵ်ႈ။ ၼင်ႇႁိုဝ်တေၸတ်းပၢင်လိူၵ်ႈတင်ႈလူင် ၸွမ်းၶဵတ်ႇသင် ၶိုင်လိူဝ်လိူဝ်ပတ်းပိုၼ်ႉၸိုင်ႈမိူင်းၼၼ်ႉ ငဝ်းလၢႆးပႆႇတဵမ်တူဝ်တၼ်း ဝႃႈၼႆဝႆႉၼႆယဝ်ႉ။ ၶေႃႈထီႉသွင် ၽူႈမီးသုၼ်ႇပၼ်သဵင်တွတ်ႈမႄး ၵူႈၵေႃႉ လူဝ်ႇလႆႈမီးဝႂ်လၵ်းထၢၼ်သေမဵဝ်းမဵဝ်း မိူၼ်ၸိူင်ႉၼင်ႇ မၢႆၽင် လၢၵ်ႈမၢတ်ႈ ၽူင်ႇတိၼ်ႇ ၸိူဝ်းၼႆႉ။ ၼင်ႇႁိုဝ်ၵူၼ်းၵိုၵ်းမိူင်းၵူႈၵေႃႉ ပေႃးတေမီးၶႅပ်းမၢႆၽင်ၼၼ်ႉ တႄႇပီ 2021 လိူၼ်မေႇ 3 ဝၼ်း လူင်းႁဵတ်းမႃး တေႃႇထိုင်ပီ 2023 လိူၼ်ၸၼ်ႇဝႃႇရီႇ 3 ဝၼ်းၼႆႉ ၼႂ်းလူဝ်ႇႁဵတ်းပၼ်ၼၼ်ႉ မီးယူႇ 3,400,000 ပၢႆၼၼ်ႉ တိုၵ်ႉႁဵတ်းယူႇ 1 လၢၼ်ႉပၢႆ။ ၼႂ်းၼၼ်ႉ မိူင်းယၢင်း မိူင်းၶျၢင်း မိူင်းတႆးပွတ်းႁွင်ႇလႄႈ တိူင်းၸႄႈၵႅင်း ၸိူဝ်းၼႆႉ ၵိုတ်းၼမ်လိူဝ်ပိူၼ်ႈ။ တေႃႈဝႃႈ ႁဵတ်းလႆႈမၢႆၽင်ၵုမ်ႇထူၼ်ႈယဝ်ႉၵေႃႈယႃႇ ၼင်ႇႁိုဝ်ၵူၼ်းမိူင်းၵူႈၵေႃႉ လွတ်ႈလွင်ႈလွၵ်ႇငိုတ်ႈ လွင်ႈၵမ်ၵိၼ်းသေ မီးသုၼ်ႇပၼ်သဵင် တွတ်ႈမႄးတၢမ်ၵၢင်ၸႂ်ၸဝ်ႈၵဝ်ႇၼၼ်ႉၵေႃႈ လူဝ်ႇလႆႈသိုပ်ႇၶတ်းၸႂ်ထႅင်ႈၵွၼ်ႇ။ ၶေႃႈထီႉသၢမ် တၢင်းၸိုင်ႈမိူင်းပတ်းပိုၼ်ႉ ၼင်ႇႁိုဝ်တေဢမ်ႇမီးတီႈပဝ်ႇတီႈႁၢမ်းသေ ၸတ်းႁဵတ်းပၢင်လိူၵ်ႈတင်ႈလူင် ၸွမ်းလူၺ်ႈလၵ်းပိူင် PR ၼၼ်ႉ တေလႆႈပၼ်ပိုၼ်ႉႁူႉ ၵႂၢင်ႈၵႂၢင်ႈၶႂၢင်ၶႂၢင် တူဝ်ႈတၢင်းမိူင်းၵွၼ်ႇ ဝႃႈၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ ၼင်ႇႁိုဝ်ပႃႇတီႇၶဝ် ပေႃးတေၵမ်ႉယၼ်ၽၢႆႇလင် တေဢွင်ႇပေႉၵၢၼ်လိူၵ်ႈတင်ႈ ၼင်ႇႁိုဝ်ဢမ်ႇမီးပႃႇတီႇယႂ်ႇလူင် မိူၼ်ၼင်ႇ NLD ၶဝ်ႈမႃးႁူမ်ႈၶေႉၶဵင်ႇတေႃႇမႃးၼၼ်ႉ ယုၵ်ႉၶႅင်ႈပႅတ်ႈမၢႆမီႈ ၵေႃႇတင်ႈပႃႇတီႇပၢႆးမိူင်း ထၢၼ်ႈပေႃးႁၢင်ႈၸႃႉမိုဝ်းလူင်ၵႂႃႇၵေႃႈ ယင်းပႆႇပဵင်းပေႃးၸႂ် သမ်ႉၶိုၼ်းႁဵၼ်းတမ်းဝၢင်းထႅင်ႈ လွၵ်းပိူင်လိူၵ်ႈတင်ႈလၢႆးမႂ်ႇထႅင်ႈၵွၼ်ႇ။ လွၵ်းပိူင်လိူၵ်ႈတင်ႈလၢႆးမႂ်ႇၼႆႉ ယႃႇၽူမ်ႈဝႃႈ ၵူၼ်းမိူင်းၽၵ်းၵႃႇ တၢမ်တူဝ်ပႃႇတီႇပၢႆးမိူင်းၶဝ်ၵေႃႈ ယင်းတေပႆႇပွင်ႇၸႅင်ႈလႅင်းၸႂ် ၸွမ်းၽဵၼ်ႈၽဵၼ်ႈ။ ၸွမ်းၼင်ႇၼၼ် ဢၼ်ၼႆႉၵေႃႈ ပဵၼ်ဝႆႉပၼ်ႁႃ ပိူဝ်ႈတႃႇတိုတ်ႉၶဵင်ႇၶၢဝ်းယၢမ်း ႁႂ်ႈတပ်ႉသိုၵ်းၶဝ် သိုပ်ႇတေႃႇဢႃႇယုၶဝ် ယူႇၵႂႃႇထႅင်ႈယူႇယဝ်ႉ။ ၶေႃႈထီႉသီႇ ၵဵဝ်ႇလူၺ်ႈလွင်ႈၵတ်းယဵၼ် ၼိမ်တဵင်ႈဝၢၼ်ႈမိူင်းတိူင်းၵႃးၼၼ်ႉယဝ်ႉ။ ပီ 2023 လိူၼ်ၸၼ်ႇဝႃႇရီႇ 9 ဝၼ်း ပေႃးတေတီႇၽႅၼ်ၵၢၼ်လူင် လူင်းၵဵပ်းသဵၼ်ႈမၢႆ ပၼ်ၵူၼ်းသဵင်ႈယဝ်ႉၼႆၵေႃႈ လွင်ႈႁဵတ်းႁၢႆႉၶႃႈႁႅမ်တၢႆၵူၼ်းမိူင်းၼႆႉ ၼမ်လိူဝ်မႃးႁႅင်းတႄႉတႄႉဝႃႈဝႃႈ။ ၸႄႈမိူင်းဢၼ်ၵတ်းယဵၼ် ၼိမ်တဵင်ႈ ႁူဝ်ပၢၵ်ႇတဵမ်ၼႆႉ တေမီးယူႇ 198 ၸႄႈဝဵင်းၵူၺ်း တႃႇ 132 ၸႄႈဝဵင်း တိုၼ်းဢမ်ႇမီးလွင်ႈႁူမ်ႇလူမ်ႈ ၸုတ်ႇၽဝ်ႁိူၼ်းယေး ၶႃႈငႅၼ်းႁႅမ်တၢႆၵၼ်ၼႆႉ ဢမ်ႇထၢတ်ႇဢမ်ႇဝၢႆး ဝႃႈၼႆယဝ်ႉ။ တီႈတႄႉမၼ်း လွင်ႈၵေႃႇၵၢၼ်ႁၢႆႉလႄႈ လွင်ႈၶႃႈငႅၼ်း တီႉၺွပ်းႁႅမ်တၢႆၵၼ်ၼႆႉ ဢမ်ႇၵွမ်ႉၵူၺ်း PDF ၶဝ် ၽႂ်လႂ်ၽူႈလႂ်ႁဵတ်း မိူၵ်ႈလိူင်ႇထူၼ်ႈတီး တၢမ်တူဝ်ၵူၼ်းမိူင်း ၶႅၼ်းႁူႉယဝ်ႉ။ ငဝ်ႈႁၢၵ်ႈလွင်ႈႁုၵ်ႉႁၢႆႉၼႆႉ တႄႇမႃးငိူၼ်ႈတီႈသိမ်းဢႃႇၼႃႇၼၼ်ႉယဝ်ႉၼႆ ဢမ်ႇတၢပ်ႈလၢတ်ႈၵေႃႈ ႁူႉထိုင်ၵၼ်ယူႇ။ ပဵၼ်ႁိုဝ်ပဵၼ် ၽၢႆႇၶွင်ႇသီႇသိုၵ်းမၢၼ်ႈတႄႉ ၵႃႈလႆႈယိၼ်းတူဝ်ဢွၵ်ႇပၢၵ်ႇဝႃႈ လွင်ႈၵတ်းယဵၼ်ၼိမ်တဵင်ႈ ဢမ်ႇမီး ဢမ်ႇပႆႇမီးလႄႈ ပႆႇၸၢင်ႈပွႆႇၽႃႈဢႃႇၼႃႇၼႆထႅင်ႈၵွၼ်ႇၼႆယဝ်ႉ။ ၶေႃႈထီႉႁႃႈ ပၢင်လိူၵ်ႈတင်ႈလူင် ၵမ်းတေမႃးၼႆႉ ဢဝ်ၸဵမ်ႁူဝ်ၼပ်ႉၸႄႈဝဵင်း ပႃးတင်းငဝ်းလၢႆး လွင်ႈၼိမ်တဵင်ႈ တေဢမ်ႇႁႂ်ႈယွမ်းတႂ်ႈငဝ်းလၢႆး ပိူဝ်ႈႁဵတ်းပၢင်လိူၵ်ႈတင်ႈ ပီ 2010 ၼၼ်ႉၼႆ ၶွင်ႇသီႇသိုၵ်းမၢၼ်ႈ လၢတ်ႈယႂ်ႇလၢတ်ႈလူင်ပႂ်ႉထႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ သင်ဝႃႈဢမ်ႇပဵၼ်မႃး ႁူႉတေႁႃႁူးႁႃႁွႆး ႁဵတ်းပဵၼ်ၶေႃႈဢၢင်ႈယူႇယဝ်ႉ။ ၼႂ်းၼၼ်ႉ သဵၼ်ႈမၢႆႁူဝ်ၼပ်ႉၵူၼ်း ပႆႇၵုမ်ႇထူၼ်ႈတႅတ်ႈတေႃး ဢၼ်ဝႃႈၼႆၼႆႉ ပဵၼ်ၶေႃႈဢၢင်ႈတႃႇၶဝ် သၼ်ႇၶဵင်ႇၶၢဝ်းယၢမ်းထႅင်ႈလွင်ႈၼိုင်ႈၶႃႈယဝ်ႉ။ သၢႆငၢႆႁူဝ်ၼပ်ႉၵူၼ်းၼႆႉ ပေႃးၸွမ်းၼင်ႇလၵ်းပိူင် တေလႆႈၵဵပ်းယူႇ 10 ပီၼိုင်ႈပွၵ်ႈ။ ဢၼ်လူင်းၵဵပ်းၵမ်းလိုၼ်းသုတ်းၼႆႉ ပဵၼ်ၼႂ်းပီ 2014။ ၼႂ်းၼႃႈၵၢၼ်ဢၼ်ၼႆႉ ဢမ်ႇႁဵတ်းဢမ်ႇပဵၼ် ၵႃႈတၵ်းတေလႆႈႁဵတ်းႁႂ်ႈပေႃးယဝ်ႉယႃႇ ၼႆႉၸင်ႇ ပီႈၼွင်ႉၸၢဝ်းၶိူဝ်း ၸိူဝ်းပဵၼ်ပီႈၼွင်ႉၵၼ် တေဢမ်ႇလႆႈႁၢမ်းသုၼ်ႇ တီႇမူဝ်ႇၶရေႇသီႇ ဝႃႈၸိူင်ႉၼင်ႇၼႆ ၼႄပိူင်ယၢင်ႈတိၼ်ၶဝ် တႃႇပီ 2024 ဝႆႉယူႇၶႃႈယဝ်ႉ။ တွၼ်းသေဢမ်ႇလၢတ်ႈဝႃႈ ၼႂ်းပီ 2024 ၼႆႉ တေလူင်းၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်းထႅင်ႈၵွၼ်ႇ။ ၵႃႈပႆႇယဝ်ႉ ႁဝ်းတေဢမ်ႇၸၢင်ႈၶိုင်လၢႆးလိူၵ်ႈတင်ႈ ဢၼ်ဝႃႈၼၼ်ႉၵူၺ်းသေ ဢိင်ၼိူဝ်ၶေႃႈဢၢင်ႈၶဝ်ႁႃႈၶေႃႈ ႁဝ်းၶႃႈတေၸၢင်ႈၼပ်ႉႁူမ်ႈၸဵၼ်းဢဝ်လႆႈတႄႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ႁဵတ်းပၢင်လိူၵ်ႈတင်ႈသေ ဢူၼ်းလွႆးဢၢပ်ႈဢႃႇၼႃႇၶိုၼ်းယူႇ ဝႃႈၼႆဝႆႉသေတႃႉ ၼႂ်းပီ 2023 ၼႆႉ တိုၼ်းတေဢမ်ႇၸၢင်ႈႁဵတ်းပဵၼ် တေႃႇၼင်ႇပီ 2024 သင်ဝႃႈ ၵၢၼ်လူင်းၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ဢမ်ႇယဝ်ႉတူဝ်ႈတၼ်းၼႆၸိုင် ယင်းတေဢမ်ႇၸၢင်ႈမုင်ႈမွင်းၼင်ႇၵဝ်ႇ။ တိုၵ်ႉတီႈဝႃႈ သဵၼ်ႈမၢႆႁူဝ်ၼပ်ႉၵူၼ်းၼႆႉ ႁဵတ်းယဝ်ႉတူဝ်ႈယဝ်ႉယႃႇ ၵတ်းယဵၼ်ၼိမ်တဵင်ႈ ပႆႇပဵင်းပေႃး ၵူၼ်းမိူင်းပႆႇမီး ဝတ်းဝႂ်မၢႆၽင်ပၼ်သဵင်လႆႈ ၸုမ်ႇၵူႈၵၼ် ၸဵမ်ဢဝ်ၸိူဝ်းၼႆႉၵႂႃႇႁဵတ်းၼႃႈတိူဝ်ႈၶေႃႈဢၢင်ႈသေ သိုပ်ႇတေႃႇဢႃႇယု ႁႂ်ႈၶဝ်လႆႈယူႇၵႂႃႇထႅင်ႈ ၶိူဝ်းၶိူဝ်းယႂ်းယႂ်းၵွၼ်ႇ။ ၵွပ်ႈပိူဝ်ႈမတ်ႉတရႃႇ 425 ၼၼ်ႉ ဢမ်ႇပႆႇမၵ်းတတ်းဝႃႈ တေလႆႈတီႈလႆႈတိူဝ်းထႅင်ႈလၢႆပွၵ်ႈၼႆၵူၺ်းလႄႈ ၸူဝ်ႈၵႃႈပႆႇၼႄႉၼွၼ်း တႃႇတီႈၼင်ႈသၢႆၸႂ်ၸေးၸိမ်ႇၶွင်ၸုမ်းသိုၵ်းၶဝ်ၼၼ်ႉ 6 လိူၼ်လႂ်ၼိုင်ႈပွၵ်ႈ တေလႆႈသိုပ်ႇတေႃႇထႅင်ႈ တိူဝ်းထႅင်ႈတိၵ်းတိၵ်းၵူၺ်း ဢၼ်ဝႃႈၼၼ်ႉ ယွၼ်းပၢႆးၼႄမွၵ်ႈၵႃႈၼႆႉသေ ၶွတ်ႇယွတ်ႈပၢႆၵႂၢမ်းတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပွင်ႇၵႂၢမ်းႁူဝ်ၼႆႉတႄႉ ပဵၼ်ပွင်ႇၵႂၢမ်းၶူးႁိူၼ်းၵႃႇယၢင်း တႅမ်ႈတၢင်ႇဝႆႉတီႈၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ၼၼ်ႉသေ ၶႃႈႁဝ်းလႆႈပိုင်ႈဢိင်ဢဝ်မႃး မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼိဝ်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။ ဢထိထၢၼ်ႇသီႇၶေႃႈ။ ဢူမ်။ ၼွင်ႉတႅတ်ႈ ၼွင်ႉလူင်း။